ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃး သွၼ်လိၵ်ႈတႆး ၸဵမ်မေႃဝႆႉ တွၼ်ႈ 38 ၶႃႈၼေႃႈ။ တူဝ်ၽႅတ်ႈသဵင်ၼႃႈ ၼႃႈၽႅတ်ႈ ၵူၺ်းၵႃႈဝႃႈ ၼႆႉတေပဵၼ် ၵ တၢင်ႇ ၼႃႈၽႅတ်ႈ ၵိၼ် ၼႃႈ၊ ၵ တၢင်ႇ ၼႃႈၽႅတ်ႈ ၵိၼ် ၼႆၶႃႈၼေႃႈ။ မႃးဝႃႈတူၺ်းၸွမ်းၵၼ်ၶႃႈ။ ၵ တၢင်ႇ ၼႃႈၽႅတ်ႈ ၵိၼ်၊ ၵ တၢင်ႇ ၼႃႈၽႅတ်ႈ ယၵ်း ၵိၼ်ႇ၊ ၵ တၢင်ႇ ၼႃႈၽႅတ်ႈ ယၵ်းၸမ်ႈ ၵိၼ်ႈ၊ ၵ တၢင်ႇ ၼႃႈၽႅတ်ႈ ၸမ်ႈၼႃႈ ၵိၼ်း၊ ၵ တၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ၵိၼ်ႉ၊ ၵ တၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ၵိၼ်ႊ။ ၵိၼ် ၵိၼ်ႇ ၵိၼ်ႈ ၵိၼ်း ၵိၼ်ႉ ၵိၼ်ႊ။ ၶ တၢင်ႇ ၼႃႈၽႅတ်ႈ ၶိၼ်၊ ၶ တၢင်ႇ ၼႃႈၽႅတ်ႈ ယၵ်း ၶိၼ်ႇ၊ ၶ တၢင်ႇ ၼႃႈၽႅတ်ႈ ယၵ်းၸမ်ႈ ၶိၼ်ႈ၊ ၶ တၢင်ႇ ၼႃႈၽႅတ်ႈ ၸမ်ႈၼႃႈ ၶိၼ်း၊ ၶ တၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ၶိၼ်ႉ၊ ၶ တၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ၶိၼ်ႊ။ ၶိၼ် ၶိၼ်ႇ ၶိၼ်ႈ ၶိၼ်း ၶိၼ်ႉ ၶိၼ်ႊ။ င တၢင်ႇ ၼႃႈၽႅတ်ႈ ငိၼ်၊ င တၢင်ႇ ၼႃႈၽႅတ်ႈ ယၵ်း ငိၼ်ႇ၊ င တၢင်ႇ ၼႃႈၽႅတ်ႈ ယၵ်းၸမ်ႈ ငိၼ်ႈ၊ င တၢင်ႇ ၼႃႈၽႅတ်ႈ ၸမ်ႈၼႃႈ ငိၼ်း၊ င တၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ငိၼ်ႉ၊ င တၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ငိၼ်ႊ။ ငိၼ် ငိၼ်ႇ ငိၼ်ႈ ငိၼ်း ငိၼ်ႉ ငိၼ်ႊ။ ပေႃးယဝ်ႉၶႃႈ တေၶၢမ်ႈမႃးတေႃႇထိုင် ဝ ၶႃႈၼေႃႈ။ ဝ တၢင်ႇ ၼႃႈၽႅတ်ႈ ဝိၼ်၊ ဝ တၢင်ႇ ၼႃႈၽႅတ်ႈ ယၵ်း ဝိၼ်ႇ၊ ဝ တၢင်ႇ ၼႃႈၽႅတ်ႈ ယၵ်းၸမ်ႈ ဝိၼ်ႈ၊ ဝ တၢင်ႇ ၼႃႈၽႅတ်ႈ ၸမ်ႈၼႃႈ ဝိၼ်း၊ ဝ တၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ဝိၼ်ႉ၊ ဝ တၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ဝိၼ်ႊ။ ဝိၼ် ဝိၼ်ႇ ဝိၼ်ႈ ဝိၼ်း ဝိၼ်ႉ ဝိၼ်ႊ။ ဢ တၢင်ႇ ၼႃႈၽႅတ်ႈ ဢိၼ်၊ ဢ တၢင်ႇ ၼႃႈၽႅတ်ႈ ယၵ်း ဢိၼ်ႇ၊ ဢ တၢင်ႇ ၼႃႈၽႅတ်ႈ ယၵ်းၸမ်ႈ ဢိၼ်ႈ၊ ဢ တၢင်ႇ ၼႃႈၽႅတ်ႈ ၸမ်ႈၼႃႈ ဢိၼ်း၊ ဢ တၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ဢိၼ်ႉ၊ ဢ တၢင်ႇ ၼႃႈၽႅတ်ႈ ယၵ်းၶိုၼ်ႈ ဢိၼ်ႊ။ ဢိၼ် ဢိၼ်ႇ ဢိၼ်ႈ ဢိၼ်း ဢိၼ်ႉ ဢိၼ်ႊ။ ဢေႃႈၶႃႈ လူင်မၼ်းၵေႃႈ သုတ်းတီႈၼႆႈၶႃႈၼေႃႈ။ ၵ တေႃႇထိုင် ဢ မီး 19 တူဝ်ၼႆႉ ဝႃႈတူၺ်း ႁႂ်ႈမၼ်းသုတ်းတင်း 19 တူဝ်ၶႃႈၼေႃႈ။ ႁဝ်းမႃးတူၺ်းၶႅပ်းႁၢင်ႈမၼ်း ဢၼ်ၼႆႉပဵၼ်ဢီႈသင်ၼႆ ၼႆႉပဵၼ်တိၼ်ၶႃႈၼေႃႈ။ တိၼ် တိၼ်ၼႆႉ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ တ တၢင်ႇ ၼႃႈၽႅတ်ႈ တိၼ် ႁဵတ်းၸိူင်ႉၼႆလေႃးၶႃႈၼေႃႈ။ မၼ်းတေပႃးၼႂ်းမူၵ်ႉထူမ်ဝႆႉ တ တၢင်ႇ ၼႃႈၽႅတ်ႈ တိၼ် ၼႆ ႁဵတ်းၸိူင်ႉၼႆလေႃးၶႃႈၼေႃႈ။ ပေႃးယဝ်ႉ ႁဝ်းမႃးလူတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်ၼႃႇ။ ၸ ဢႃ ပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး၊ သ ဢႃ ပွတ်း မ ၽႅတ်ႈ သၢမ်၊ ၸၢႆးသၢမ်။ ၵ တၢင်ႇ ၼႃႈၽႅတ်ႈ ၵိၼ်၊ ၸၢႆးသၢမ်ၵိၼ်။ ၽ တၢင်ႇ ၼႃႈၽႅတ်ႈ ယၵ်း ၽိၼ်ႇ၊ ၸၢႆးသၢမ်ၵိၼ်ၽိၼ်ႇ။ ႁ သ ဢႃ ႁႃ၊ ၶ ဢႃ ပွတ်း ၵႆႇၶိုၼ်း ၶၢႆ၊ ႁႃၶၢႆ။ ႁ တိုတ်းသွင် ဝ ၽႅတ်ႈ ႁူဝ်၊ မ တၢင်ႇ ၼႃႈၽႅတ်ႈ ၸမ်ႈတႂ်ႈ မိၼ်ႉ၊ ႁႃၶၢႆႁူဝ်မိၼ်ႉ။ ပ ၵႆႇၶိုၼ်း ပႆ၊ တ တၢင်ႇ ၼႃႈၽႅတ်ႈ တိၼ်၊ ၵ ၵွႆႉ သ ဢႃ ယၵ်း ၵႂႃႇ၊ ဢ တိုတ်းသွင် တၢင်ႇ ဝ ၽႅတ်ႈ ယၵ်းၸမ်ႈ ဢိူဝ်ႈ၊ ပႆတိၼ်ၵႂႃႇဢိူဝ်ႈ။ တ တၢင်ႇ ၼႃႈၽႅတ်ႈ တိၼ်၊ သ ၼႃႈၽႅတ်ႈ ယၵ်း သၼ်ႇ၊ တိၼ်သၼ်ႇ။ တ တၢင်ႇ ၼႃႈၽႅတ်ႈ ၸမ်ႈၼႃႈ တိၼ်း၊ တ တၢင်ႇ ၼႃႈၽႅတ်ႈ ၸမ်ႈၼႃႈ တိၼ်း၊ တိၼ်သၼ်ႇတိၼ်းတိၼ်း။ ဢေ သ ၶ ၸမ်ႈၼႃႈ ၶႄး၊ မ တၢင်ႇ ၶ ၵႅၼ်ႇ ၸမ်ႈၼႃႈ မီး၊ ၶႄးမီး။ ယ တၢင်ႇ ၼႃႈၽႅတ်ႈ ၸမ်ႈတႂ်ႈ ယိၼ်ႉ၊ ၽ တၢင်ႇ ၼႃႈၽႅတ်ႈ ယၵ်း ၽိၼ်ႇ၊ ၶႄးမီးယိၼ်ႉၽိၼ်ႇ။ ၸၢႆးသၢမ်ၵိၼ်ၽိၼ်ႇ ႁႃၶၢႆႁူဝ်မိၼ်ႉ ပႆတိၼ်ၵႂႃႇဢိူဝ်ႈ တိၼ်သၼ်ႇတိၼ်းတိၼ်း ၶႄးမီးယိၼ်ႉၽိၼ်ႇ။ ဢၼ်ၼႆႉပဵၼ်တွၼ်ႈၽိုၵ်းလူ တွၼ်ႈတႃႇ ၵ တၢင်ႇ ၼႃႈၽႅတ်ႈၶႃႈၼေႃႈ။ တွၼ်ႈၼႆႉၵေႃႈ သုတ်းယဝ်ႉတီႈၼႆႈၶႃႈ။ ပႆဢွၼ်ၵၼ်သိုပ်ႇသွၼ်လႄႈ တွၼ်ႈ 39 ၶႃႈ။ မႂ်ႇသုင်ၼႃႈသဵင်ၶႃႈ။